သူၶႃႈ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈထီႉ 5 ပီ 2026 ၼႂ်းတွၼ်ႈၼႆႉၶႃႈ ပဵၼ်ၶၢဝ်ႇငၢဝ်း မီးမုၼ်ၸၢင်းၸဝ်ႈၵႃႉၵူၼ်းၼႆႉၶႃႈ။ ၶၢဝ်ႇၶေႃႈၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇတီႈဢၼ်လီတူၵ်းတူၵ်းၸႂ်တႄႉၼေႃႈ။ ၵူၺ်းၵႃႈဝႃႈ ပဵၼ်လွင်ႈတႄႉတီႈၵိူတ်ႇၶိုၼ်ႈၼႆႉၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ၸိူင်ႉႁိုဝ် ပေႃးယဝ်ႉၵေႃႈ ၶၢဝ်ႇဢၼ်ၼႆႉ ၶႃႈဝူၼ်ႉဝႃႈ တေၸၢင်ႈပဵၼ်တွၼ်ႈသွၼ် တွၼ်ႈတႃႇပီႈၼွင်ႉႁဝ်းၶႃႈ ၸိူဝ်းဢၼ်မီးလုၵ်ႈၸၢႆးဝႃႈသင်ဝႃႈၸိူဝ်းၼႆႉၼႆႉၶႃႈ။ ဢေႃႈ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇၶႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈထီႉ 5 ပီ 2026 ၶိင်ႇၶၢဝ်းယၢမ်းၵၢင် 10 မူင်းၶိုင်ႈၼၼ်ႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈလုမ်းမူႇလၼိထိပဝီႇၼႃး တီႈၸႄႈတွၼ်ႈပထုမ်ထႃးၼီးၼၼ်ႉၶႃႈ မီးပေႃႈမႄႈသၢမ်မုင်ႉႁေႃႁိူၼ်း လုၵ်ႉမႃးတီႈၸႄႈပရၸွပ်ႇၶီႇရီႇၶၼ်ႇ ၸႄႈတွၼ်ႈလၢတ်ႉပူႇရီႇၶႃႈ ၶဝ်ႈယွၼ်းတၢင်းၸွႆႈထႅမ်တီႈ မူႇလၼိထိပဝီႇၼႃး ႁုင်သၵုၼ်းၼႆႉၶႃႈ ႁႂ်ႈလႆႈၸွႆႈ ၵပ်းသိုပ်ႇၵပ်းသၢၼ်ပၼ် ႁႂ်ႈၸၢင်ႈၸွႆႈဢဝ်လုၵ်ႈၶဝ် ဢၼ်မီးဝႆႉယူႇတီႈမိူင်းမႃးလေးသျႃးၼၼ်ႉသေၵေႃႈ ပွၵ်ႈမႃးၶိုၼ်းတီႈမိူင်းထႆး ဝၢႆးလင်သေ မီးမုၼ်ၸၢင်း မႃးယွၼ်းဢဝ်လုၵ်ႈဢွၼ်ႇၼႆႉၶႃႈၼေႃႈ ဝႃႈတေဢဝ်ၵႂႃႇ သင်ဝႃႈသင်ဝႃႈ ႁဵတ်းၸိူင်ႉၼႆ ၸဵမ်မိူဝ်ႈဝၼ်းထီႉ 2 လိူၼ်ထူၼ်ႈ 4 ပီ 2026 တီႈပူၼ်ႉမႃးၼႆႉၶႃႈဢေႃႈ။ လႆႈႁူႉဝႃႈ လုၵ်ႈဢွၼ်ႇဢၼ်ထုၵ်ႇၺႃးၸူဝ်းၵႂႃႇၼႆႉ ဢႃႇယုတေမီးၼႂ်းၵႄႈ 5 ထိုင် 15 ပီ မွၵ်ႈ 20 ၵေႃႉၶႃႈ။ ၼႂ်း 20 ၵေႃႉၼၼ်ႉ တႃႇ 17 ၵေႃႉတႄႉၵေႃႈ မီးပပ်ႉၶၢမ်ႈမိူင်းဢေႃႈ မီးဝတ်းမီးဝႂ်ၼၼ်ႉၼႃႇၼႄႇ။ မိူဝ်ႈၽွင်းတေထုၵ်ႇၺႃး ဢဝ်တၢင်းၽိတ်းၺႃးပိူၼ်ႈထတ်းဝႃႈသင်ဝႃႈၸိူင်ႉၼႆ ၵူၼ်းၸိူဝ်းဢၼ်မီးဝႂ်ဝႃႈသင်ဝႃႈၸိူင်ႉၼႆတႄႉၵေႃႈ ပိူၼ်ႈၵေႃႈသူင်ႇပွၵ်ႈၶိုၼ်းတီႈမိူင်းထႆး။ ၵူၺ်းၵႃႈဝႃႈ ထႅင်ႈၸဵတ်းၵေႃႉ တီႈဢၼ်ဢမ်ႇမီးဝတ်းဝႂ် ဢမ်ႇမီးပပ်ႉၶၢမ်ႈမိူင်းၼၼ်ႉတႄႉၵေႃႈၼႆ ထုၵ်ႇၺႃးၵုမ်းၶင်ယူႇတီႈမိူင်းမႃးလေးသျႃးၼႆဢေႃႈ။ တၢင်းၾၢႆႇၼၢင်းပဝီႇၼႃးၼႆႉၵေႃႈ လႆႈႁဵတ်းၽိုၼ်လိၵ်ႈၽိုၼ်လၢႆး သူင်ႇၵႂႃႇတီႈၽွင်းတၢင်မႃးလေးသျႃး ဢၼ်မီးဝႆႉယူႇတီႈၼႂ်းမိူင်းထႆး ပေႃးယဝ်ႉၵေႃႈ ၵပ်းသၢၼ်ၵႂႃႇတီႈႁွင်ႈၵၢၼ်လူင်ၾၢႆႇၼွၵ်ႈမိူင်း ယွၼ်းတၢင်းၸွႆႈထႅမ် ႁႂ်ႈလုၵ်ႈဢွၼ်ႇၼႆႉ လႆႈပွၵ်ႈၶိုၼ်းၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈဝႃႈ တိုၵ်ႉၵေႃႈလဵၵ်ႉၼႃႇ မၢင်ၵေႃႉၼႆႉ ဢႃႇယုၸင်ႇႁႃမီး 5 ၶူပ်ႇၼၼ်ႉၵူၺ်းၼႆၶႃႈဝႃႈၼႃႇ။ ၵေႃႈငိၼ်းဢီးလူၼႆၶႃႈၼေႃႈ ၶႅၼ်းတေႃႈၸွႆႈထႅမ်ပၼ် ႁႂ်ႈလုၵ်ႈဢွၼ်ႇၼႆႉ လႆႈပွၵ်ႈမႃးၶိုၼ်းႁိူၼ်း ဝႆးဝႆးသေၵမ်း ႁဵတ်းၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ လွင်ႈတၢင်းမၼ်းၼႆႉတႄႉၵေႃႈၼႆ မိူဝ်ႈဝၼ်းထီႉ 7 လိူၼ်ထူၼ်ႈထီႉ 4 ပီ 2026 တီႈပူၼ်ႉမႃးၼၼ်ႉၶႃႈၼႃႇ တၢင်းၾၢႆႇၽူႈမီးပုၼ်ႈၽွၼ်း တီႈၸႄႈမိူင်းၶေႇတႃႇ မိူင်းမႃးလေးသျႃးၶႃႈ လႆႈတီႉၺွပ်းၵုမ်းတူဝ် ၽြႃးမႁႃႇဢေႃး လႄႈတင်းမုၼ်ၸၢင်းၸဝ်ႈထႅင်ႈပႃးၼိုင်ႈၶႃႈ ပဵၼ်မုၼ်ၸၢင်းၸဝ်ႈတီႈ ယဝ်ႉၼႆၶႃႈၼေႃႈ ၼႂ်းတူဝ်တၢမ်ႇတီႈဝႃႈ ၵႃႉၵူၼ်း ယွၼ်ႉၵွပ်ႈပိူဝ်ႈဝႃႈ မီးလွင်ႈဢဝ်လုၵ်ႈဢွၼ်ႇ ဢႃႇယု ထိုင် 15 ပီ 5 ထိုင် 15 ပီ ဝႃႈသင်ဝႃႈၸိူင်ႉၼႆၶႃႈၼေႃႈ လုၵ်ႉတီႈမိူင်းထႆးသေၵေႃႈ ဢဝ်မႃးၶၢမ်ႇသၢင်ႈ ၽွင်းၶိင်ႇၶၢဝ်းႁွၼ်ႉမႆႈ တီႈမိူင်းမႃးလေးသျႃး ပေႃးယဝ်ႉၵေႃႈ ႁႂ်ႈဢွၵ်ႇၵႂႃႇတုင်းငိုၼ်း ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ လိူဝ်သေၼၼ်ႉၼႆၵေႃႈ သမ်ႉလႆႈႁူႉဝႃႈ မၼ်းမီးၽိုၼ်လိၵ်ႈ ဢၼ်လႆႈႁပ်ႉလွင်ႈယိၼ်းယွမ်း ဢၼ်လုၵ်ႉမႃးတီႈပေႃႈမႄႈဝႃႈ ႁူမ်ႈပႃးထိုင် ၵေႃႉၼႆၵေႃႈ ဢမ်ႇမီးပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ ႁဵတ်းၸိူင်ႉၼႆၶႃႈ။ လွင်ႈႁဵတ်းတၢင်းသၢင်ႈၶွင်ၽြႃးမႁႃႇဢေႃးၼႆႉတႄႉၵေႃႈၼႆ တေၶဝ်ႈတိတ်းတေႃႇၵပ်းသိုပ်ႇႁႃ ၼႃႈႁေႃတေႃႇႁိူၼ်း တီႈဢၼ်ၵွတ်ႇၽၢၼ် ႁဵတ်းၸိူင်ႉၼႆ ပေႃးယဝ်ႉၵေႃႈ လၢတ်ႈဝႃႈ ပဵၼ်ႁူဝ်ပဝ်ႈ ၾွင်ႇတေးသျိၼ်း ဢၼ်ၸွႆႈထႅမ်ႁဵတ်းလီ ဝႃႈသင်ဝႃႈၸိူင်ႉၼႆ ပေႃးယဝ်ႉၵေႃႈ မီးလွင်ႈၸမ်ၸႂ်ၵၼ်တင်းၽူႈယႂ်ႇၵူၼ်းလူင် ဝႃႈသင်ဝႃႈၼႆၵေႃႈ မႃးဢုပ်ႇမေႃလၢတ်ႈၼႃႇၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈဝႃႈ ပၼ်လုၵ်ႈဢွၼ်ႇမႃးၶၢမ်ႇသၢင်ႈတီႈဝတ်ႉလႄႈ သင်သင်ၼႃႇၼေႃႈ တီႈဢွၼ်ဢဝ်လုၵ်ႈဢွၼ်ႇ ၵႂႃႇၶၢမ်ႇသၢင်ႈ ႁဵတ်းၸဝ်ႈသၢင်ႈတီႈဝတ်ႉထႆး ဢၼ်မီးဝႆႉယူႇတီႈ မႃးလေးသျႃး ႁဵတ်းၼႆ။ ပေႃးဝႃႈလုၵ်ႈဢွၼ်ႇ ဢဝ်လုၵ်ႈဢွၼ်ႇၵႂႃႇယဝ်ႉ ၶၢမ်ႇသၢင်ႈယဝ်ႉၼႆၼေႃႈ ၵေႃႈတေႁႂ်ႈၸဝ်ႈသၢင်ႈဢွၼ်ႇၼႆႉ ၶဝ်ႈၵႂႃႇတုင်းငိုၼ်းၶႃႈၼေႃႈ တီႈပီႈၼွင်ႉၵူၼ်းထႆး ၵူၼ်းမိူင်းမႃးလေးသျႃး ပေႃးယဝ်ႉၵေႃႈ သိင်ႇၵပူဝ်ႇ ဢၼ်မီးဝႆႉယူႇတီႈမိူင်းမႃးလေးသျႃးၼၼ်ႉၼႃႇၼႆ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တီႈၸႄႈမိူင်းၶေႇတႃႇၼႆႉၵေႃႈ လႆႈပၵ်းတႃတူၺ်း လွင်ႈႁဵတ်းတၢင်းသၢင်ႈ ၽြႃးမႁႃႇဢေႃးၼႆႉ မႃးၶၢဝ်းတၢင်းႁိုင် 4 ပီ ၸိူင်ႉၼႆယဝ်ႉ ႁဵတ်းၼႆဢေႃႈ။ လိုၼ်းသုတ်း ၺႃးတီႉၺွပ်းၵုမ်းတူဝ်လႆႈၶႃႈ။ လိူဝ်ၼၼ်ႉၼႆၵေႃႈ လွင်ႈၵပ်းသၢၼ်တင်း ဢၼ်ပဵၼ်ၽူႈၵဵဝ်ႇၶွင်ႈၶႃႈၼေႃႈ ဢၼ်ပဵၼ်မုၼ်ၸၢင်းၸဝ်ႈၶဝ် ဝႃႈသင်ဝႃႈၸိူင်ႉၼႆႁေၵေႃႈ ဢဝ်ၽြႃးမႁႃႇဢေႃးၼႆႉ ထၢၵ်ႈပႅတ်ႈၶႃႈ။ ၽြႃးမႁႃႇဢေႃးႁေ ယဝ်ႉၵေႃႈ မီးမုၼ်ၸၢင်းၸဝ်ႈထႅင်ႈပႃးၼိုင်ႈ ႁဵတ်းၼႆၶႃႈဢေႃႈ။ ဢမူႉဢၼ်ၼႆႉၶႃႈ မၼ်းၼႄႁႂ်ႈႁၼ်ဝႃႈ မၼ်းမီးလွင်ႈဢဝ်သႃႇသၼႃႇၼႆႉ ႁဵတ်းပဵၼ်ၼႃႈတိူဝ်ႈ ႁဵတ်းပဵၼ်ၶိူင်ႈမိုဝ်းသေၵေႃႈ ႁႃၽွၼ်းပၢင်ႈၽွၼ်းလီ ႁဵတ်းၸိူင်ႉၼႆၼၼ်ႉၼႃႇၼႃႇ။ ပိူၼ်ႈတႄႉၵေႃႈလၢတ်ႈဝႃႈ ၶဝ်ႈပႃးၼႂ်းသႅၼ်းတီႈဝႃႈ ၵၢၼ်ၵႃႉ ၵၢၼ်ၵႃႉၶၢႆ ဝႃႈသင်ဝႃႈ ၵႃႉၵူၼ်းဝႃႈၼႆၼႃႇၼေႃႈ။ ပေႃးဝၢင်းမႃးၵေႃႈ ပဵၼ်လွင်ႈႁဵတ်း သၢင်ႈတီႈဢၼ်ဢမ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈလႄႈ ပဵၼ်လွင်ႈႁဵတ်းတၢင်းၽိတ်း တီႈဝႃႈၵႃႉၵူၼ်းတီႈၼႂ်းမိူင်းမႃးလေးသျႃး ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ ပေႃႈမႄႈၵူၼ်းၼႂ်းၼႃႈႁေႃတေႃႇႁိူၼ်းလင်ၼိုင်ႈၶႃႈ ၵေႃႈလၢတ်ႈဝႃႈ ၶဝ်ၼၼ်ႉတႄႉၵေႃႈ ယူႇတီႈၸႄႈတွၼ်ႈ ပရႃႇၸွပ်ႇၶီႇရီႇၶၼ်ၼၼ်ႉၼႃႇၼေႃႈ။ ၵေႃႈပဵၼ်မႄႈၼႆႉ ၸိုဝ်ႈႁွင်ႉဝႃႈ ၼၢင်းသၢဝ်ဢႅၼ်း ဢႃႇယုလႆႈ 40 ပီၶႃႈ ပဵၼ်မႄႈၶွင်ဢွၼ်ႇၸၢႆး ၶူပ်ႇၶႆႈၼႆဝႃႈ မၼ်းၼၢင်းၼႆႉ ၵႂႃႇႁဵတ်းၵၢၼ်တီႈမိူင်းၾိလိပ်ႉပိၼ်းၶႃႈ သေၵေႃႈ ႁႂ်ႈလုၵ်ႈၸၢႆးၼႆႉ ယူႇၸွမ်းပေႃႈထဝ်ႈမႄႈထဝ်ႈ တီႈၸႄႈတွၼ်ႈ ပရႃႇၸွပ်ႇၶီႇရီႇၶၼ်။ မိူဝ်ႈၽွင်းႁူဝ်လိူၼ်ထူၼ်ႈ 4 ပီ 2026 တီႈပူၼ်ႉမႃးၼၼ်ႉ မႄႈထဝ်ႈၼႆႉၵေႃႈ လႆႈၶႆႈၼႄမၼ်းၼၢင်းၼၼ်ႉၶႃႈၼႃႇၼေႃႈ ဝႃႈမီးမုၼ်ၸၢင်းၸဝ်ႈ ဢၼ်ယူႇတီႈဝတ်ႉၼႆႉ တီႈဝၢၼ်ႈႁဝ်းၼႆႉ ႁဵတ်းၸိူင်ႉၼႆၼေႃႈ။ ယဝ်ႉၵေႃႈ မႃးတိတ်းတေႃႇၵပ်းသိုပ်ႇတီႈပေႃႈထဝ်ႈမႄႈထဝ်ႈၼေႃႈ။ တီႈဝတ်ႉဢၼ်မၼ်းၸဝ်ႈယူႇၵေႃႈ ပဵၼ်တီႈဢၼ်ပေႃႈထဝ်ႈမႄႈထဝ်ႈၼႆႉ ၵႂႃႇႁဵတ်းၵုသူဝ်ႇတၢင်းလီယူႇတႃႇသေႇဝႃႈ တေလႆႈဝႃႈ ႁူႉၸၵ်းၵၼ်ဢေႃႈ ဝႃႈသင်ဝႃႈၸိူင်ႉၼႆၼၼ်ႉၼႃႇ။ ၵမ်းၼႆႉ မုၼ်ၸၢင်းမႃးလၢတ်ႈဝႃႈ တေႁပ်ႉဢဝ်လုၵ်ႈဢွၼ်ႇၼႆႉ ၵႂႃႇလုမ်းလႃးဝႃႈ ၵႂႃႇၶၢမ်ႇသင်ႇၶၢမ်ႇႁၢင်ႈပၼ်ဝႃႈသင်ဝႃႈ ႁဵတ်းၼႆ။ ၽိူဝ်ႇဝႃႈထိုင်မႃးဝၼ်းထီႉ 2 ၼႆႉၵေႃႈ ဢၼ်ပဵၼ်မုၼ်ၸၢင်းၸဝ်ႈၼၼ်ႉၶႃႈၼႃႇ လႆႈမႃးၸတ်းႁဵတ်းပၢင်ယွၼ်းတီႈပေႃႈမႄႈ ပေႃးယဝ်ႉၵေႃႈ ယွၼ်းၶႂၢင်ႉတီႈပေႃႈထဝ်ႈမႄႈထဝ်ႈသေၵေႃႈ ဢဝ်လုၵ်ႈဢွၼ်ႇၸၢႆးၼႆႉ သၢင်ႈၶၢဝ်းမႆႈတီႈမိူင်းမႃးလေးသျႃးၼႆဢေႃႈ။ ပေႃႈထဝ်ႈမႄႈထဝ်ႈၼႆႉၵေႃႈ ၸင်ႇလႆႈလၢတ်ႈတီႈမုၼ်ၸၢင်းၸဝ်ႈၼၼ်ႉဝႃႈ ၼႆႉဢမ်ႇပႆႇမီးပပ်ႉၶႃႈ မိူင်းၽၢတ်ႉသပွတ်ႉၶႃႈ ၾၢႆႇၼိုင်ႈ လုၵ်ႈဢွၼ်ႇၵေႃႈ ဢႃႇယုတိုၵ်ႉလဵၵ်ႉလဵၵ်ႉဢွၼ်ႇၵူၺ်း ႁဵတ်းၼႆ။ မုၼ်ၸၢင်းၶဝ်ၼၼ်ႉၵေႃႈ လၢတ်ႈဝႃႈ ဢမ်ႇပဵၼ်သင်ၶႃႈ ဢဝ်ၵႂႃႇလႆႈဢေႃႈ။ ပေႃးယဝ်ႉၵေႃႈ လၢတ်ႈပႃးထႅင်ႈဝႃႈ ဢူဝ်း ႁဝ်းၶႃႈၶဝ်ၼႆႉတႄႉၵေႃႈ ဢဝ်လုၵ်ႈဢွၼ်ႇၵႂႃႇၶၢမ်ႇသၢင်ႇဝႃႈသင်ဝႃႈ ႁဵတ်းၸိူင်ႉၼႆယူႇဢေႃႈၶႃႈ ၵႂႃႇၶၢမ်ႇသၢင်ႇတီႈမိူင်းမႃးလေးသျႃးဢေႃႈ ၵႂႃႇႁဵတ်းၼႆယူႇတႃႇသေႇဢေႃႈၶႃႈ ႁဵတ်းၼႆၼၼ်ႉၼႃႇၼႃႇ။ မၼ်းမီးလွင်ႈၶွင်ႉၶမ်ဢီႈသင်ၼႆႉ ၾၢႆႇၼိုင်ႈ ပေႃႈထဝ်ႈမႄႈထဝ်ႈၼႆႉၵေႃႈ သမ်ႉၵႆႉၵႂႃႇဝႃႈ ၵျွင်းႁႅဝ်ၵေႃႈ ဝႆႉၸႂ်ၼႃႇၼေႃႈ။ မုၼ်ၸၢင်းၸဝ်ႈၼႆႉ တီႈထိုင်လုၵ်ႈလၢၼ်ႁဝ်းလီဢေႃႈ ၼင်ႇလေႃႇႁဵတ်းၼႆႁေလႄႈ ၸင်ႇလႆႈပၼ်ၶႂၢင်ႉႁႂ်ႈလၢၼ်ၸၢႆးဢွၼ်ႇၶဝ်ၼၼ်ႉ ၵႂႃႇၸွမ်းႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈတႄႇမၼ်းတႄႉၵေႃႈ တိတ်းတေႃႇၵပ်းသိုပ်ႇလႆႈယူႇၼႃႇ။ ၽိူဝ်ႇဝႃႈထိုင်မႃးၼႂ်းဝၼ်းထီႉ 4 လိူၼ်ထူၼ်ႈ 4 ပီ 2026 ၶိင်ႇၶၢဝ်းယၢမ်းၵၢင်ၶမ်ႈ မွၵ်ႈ 4 မူင်းၼႆႉ ဢမ်ႇၸၢင်ႈတိတ်းတေႃႇၵပ်းသိုပ်ႇႁႃဢွၼ်ႇၸၢႆးၼႆႉလႆႈ။ ၽိူဝ်ႇဝႃႈထိုင်မႃးဝၼ်းထီႉ 6 ၼႆႉၵေႃႈ လႆႈႁပ်ႉလွင်ႈတိတ်းတေႃႇၵပ်းသိုပ်ႇတီႈ ၵူၼ်းဢၼ်ၵဵဝ်ႇၶွင်ႈသေဢေႃႈ ၵေႃႈလၢတ်ႈဝႃႈ မိူဝ်ႈလဵဝ် လုၵ်ႈဢွၼ်ႇၼႆႉတႄႉၵေႃႈ ယူႇဝႆႉယူႇတီႈၼႃႈဢေႃႈ ပႂ်ႉႁဵတ်းၽိုၼ်လိၵ်ႈၽိုၼ်လၢႆးယူႇဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၽိူဝ်ႇဝႃႈထိုင်မႃးဝၼ်းထီႉ 7 ၼႆႉၵေႃႈ တိတ်းတေႃႇၵပ်းသိုပ်ႇၵေႃႈ ဢမ်ႇလႆႈယဝ်ႉၼၼ်ႉၼႃႇ။ ၽိူဝ်ႇဝႃႈထိုင်မႃးဝၼ်းထီႉ 8 မွၵ်ႈၶိင်ႇၶၢဝ်းယၢမ်း 5 မူင်းပၢႆ 8 မိၼိတ်ႉ ၵၢင်ၶမ်ႈၶႃႈၼေႃႈ ၵေႃႈလႆႈႁပ်ႉတိူင်ႇလၢတ်ႈတီႈၵူၼ်းဢၼ်ၵဵဝ်ႇၶွင်ႈၼၼ်ႉဝႃႈ လုၵ်ႈဢွၼ်ႇဢမ်ႇမီးပပ်ႉၶႃႈ မိူင်းၽၢတ်ႉသပွတ်ႉ ဢၼ်မီးၼႆႉ မီးၶဝ်ယူႇၸဵတ်းၵေႃႉၼႆၶႃႈ။ ၼိုင်ႈၼႂ်းၼၼ်ႉၵေႃႈ ပႃးလုၵ်ႈၸၢႆးၶဝ် ဢႃႇယု 5 ၶူပ်ႇၼႆႉ ထုၵ်ႇၺႃးၵုမ်းၵမ်ဝႆႉတီႈလႅၼ်လိၼ်ၾင်ႇမႃးလေးသျႃးၼႆႉဝႃႈ ပႃးဢၼ်ပဵၼ်မုၼ်ၸၢင်းၸဝ်ႈလႄႈတင်း ၵူၼ်းႁေႃႈမၼ်းၼႆႉ ဢၼ်ဢွၼ်ၵႂႃႇၼႆႉ ၺႃးၵုမ်းၶင်ၵၼ်ဝႆႉယူႇတီႈၼႆႈဝႃႈ ႁဵတ်းၼႆၼၼ်ႉၼႃႇ။ ၽိူဝ်ႇဝႃႈထိုင်မႃးဝၼ်းထီႉ 29 လိူၼ်ထူၼ်ႈ 4 ၵေႃႈ မၼ်းၼၢင်းၵေႃႈလႆႈတိတ်းတေႃႇၵပ်းသိုပ်ႇ ယွၼ်းတၢင်းၸွႆႈထႅမ် ၵႂႃႇတီႈလုမ်းတၢင်ထႆး ဢၼ်မီးဝႆႉယူႇတီႈဝဵင်းလူင်ပီႇၼင်း မိူင်းမႃးလေးသျႃးၶႃႈၼေႃႈ။ လႆႈဢုပ်ႇၸွမ်းလုၵ်ႈႁေ ၵေႃႉပဵၼ်လုၵ်ႈၸၢႆးတႄႉၵေႃႈလၢတ်ႈဝႃႈ ၶႂ်ႈပွၵ်ႈႁိူၼ်း မိူဝ်ႈလႂ်တေလႆႈပွၵ်ႈႁိူၼ်းဝႃႈ ႁဵတ်းၼႆဢေႃႈ။ မၼ်းၼၢင်းလႆႈထွမ်ႇလႆႈငိၼ်းၸိူင်ႉၼႆ ငိၼ်းၶေႃႈၶူမ်ၼႃႇၼႆသေလႄႈ ၸင်ႇလႆႈဢွၼ်ဝွၼ်း ဝိၼႃးလႄႈ ၾၢႆႇၵဵဝ်ႇၶွင်ႈၶဝ် ၶႅၼ်းတေႃႈၵပ်းသိုပ်ႇၵပ်းသၢၼ်သေ ၸွႆႈထႅမ်ပၼ် ႁႂ်ႈလုၵ်ႈမၼ်းၼၢင်းၼႆႉ ၸၢင်ႈပွၵ်ႈၶိုၼ်းမိူင်းထႆးလႆႈဝႆးဝႆးသေၵမ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ႁၼ်ထိုင်ဝႃႈ ၸၢင်ႈပဵၼ်တွၼ်ႈသွၼ်ၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ႁဝ်းၶႃႈဝူၼ်ႉဝႃႈ မၼ်းပဵၼ်ႁၢင်ႈယူဝ်ႉ မၼ်းယုမ်ႇယမ်လႆႈယူႇယူဝ်ႉၼႆ ၾၢင်ႉဝႆႉၼႆႉ လီလိူဝ်သေပိူၼ်ႈၼႆၶႃႈၼေႃႈ။ ဢၼ်ၼႆႉယင်းၶႅၼ်းၶႃႈၼေႃႈ တီႈၼႂ်းမိူင်းထႆးၼႆႉ ပိူၼ်ႈၵေႃႈယင်းၸၢင်ႈယွၼ်းတၢင်းၸွႆႈထႅမ် မူႇလၼိထိ ၾွင်ႇတေးသျိၼ်း တီႈဢၼ်ပိူၼ်ႈမီး ၸွႆႈထႅမ်လုၵ်ႈဢွၼ်ႇဝႃႈသင်ဝႃႈ ႁဵတ်းၸိူင်ႉၼႆ မၼ်းၵေႃႈမီးၶႃႈၼေႃႈ။ ဢၼ်ပဵၼ်ၾၢႆႇၼွၵ်ႈမိူင်းဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈပဵၼ်ၼႂ်းပိုၼ်ႉတီႈ ဢၼ်ဝႃႈ တႃႇတေယွၼ်းတၢင်းၸွႆႈထႅမ်ၵေႃႈယၢပ်ႇႁေၼႆၵေႃႈ မၼ်းၵေႃႈယိင်ႈၶႅၼ်းလီဢီးလူလုၵ်ႈဢွၼ်ႇၼၼ်ႉၶႃႈၼႃႇၼေႃႈ။ လုၵ်ႈဢွၼ်ႇၼႆႉ တႄႉၵေႃႈလဵၵ်ႉယူႇဢမ်ႇႁူႉသင်ၼႆၶႃႈၼေႃႈ။ ပေႃႈမႄႈမၢင်ၵေႃႉၵေႃႈဝူၼ်ႉဝႃႈ ၵႂႃႇယူႇတီႈဝတ်ႉတီႈၵျွင်းၼႆႉ မၼ်းလွတ်ႈၽေး မၼ်းလႆႈႁဵၼ်းလိၵ်ႈႁဵၼ်းလၢႆးၼၼ်ႉၼႃႇၼႆ။ ၵူၺ်းၼႃႇဝႃႈ ၶႂ်ႈႁႂ်ႈပီႈၼွင်ႉၶႃႈႁူႉဝႆႉဝႃႈ ဢၼ်လီလီမၼ်းၵေႃႈမီးယူႇၼၼ်ႉၼႃႇၼေႃႈ။ တီႈဢၼ်ဢမ်ႇလီဢမ်ႇသၢင်ႇထုၵ်ႇ ၸၢင်ႈႁဵတ်းႁႂ်ႈလုၵ်ႈၸဝ်ႈၵဝ်ႇပဵၼ်ၽေး မၼ်းၵေႃႈသမ်ႉၸၢင်ႈမီးၼႆလႄႈ ယွၼ်းႁႂ်ႈၵူႈၵေႃႉလႆႈႁပ်ႉႁူႉႁေၵေႃႈ ၸၢင်ႈလႆႈၾၢင်ႉၵၼ်ၶႃႈၼေႃႈ။ ႁၼ်ထိုင်ၸိူင်ႉႁိုဝ်ၵေႃႈ ၽၼ်းတႃႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။